ၵူႈဝူတ်ႈၵၢင်ဝၼ်း လင်ဢၼ်ဝႃႈၼၼ်ႉ မိူဝ်ႈတႄႇၸႃႉထူပ်းႁၼ်ၵၼ်ၼၼ်ႉ တေဢွၵ်ႇၸႂ်ႁၵ်ႉလီၵၼ်မႃးသေ တေမဝ်းၸွမ်းၵၼ်တႄႉတႄႉဝႃႈဝႃႈ ထိုင်တီႈၵိၼ်သမ်ႉပေႃးဢမ်ႇလႆႈ ၼွၼ်းသမ်ႉပေႃးဢမ်ႇလပ်းသေ ဢွၵ်ႇၸႂ်ၶႂ်ႈႁႃလွၵ်းလၢႆး ၶႂ်ႈၵႂႃႇထူပ်းႁၼ်ၵၼ်ႁႂ်ႈလႆႈ။ သင်ဝႃႈဢမ်ႇလႆႈထူပ်းႁၼ်ၵၼ် ပေႃးဝႃႈၼႆၸိုင် မိူၼ်ၸႂ်ၶွင်တင်းသွင်ၵေႃႉၼၼ်ႉ သမ်ႉပေႃးတေၶၢတ်ႇ။ ၵူႈဝူတ်ႈၵၢင်ဝၼ်းလင်ၼႆႉ တေပဵၼ်ၵေႃႉႁၵ်ႉၵၼ်ဝႆးသေယဝ်ႉဢမ်ႇၵႃး မိူဝ်ႈတႄႇၸႃႉထူပ်းႁၼ်ၵၼ်ၼၼ်ႉ ႁၵ်ႉၵၼ်ၼႃႇ ႁၵ်ႉၵၼ်ထူၼ်ႈ ႁၵ်ႉၵၼ်တႄႉတႄႉဝႃႈဝႃႈ ထိုင်တီႈသမ်ႉပေႃးၶႂ်ႈဢိုၼ်ၵိၼ်ၵၼ်ၵွၼ်ႇ။ ၽႂ်ၽႂ်ၵေႃႈ ဢဝ်တၢင်းႁၵ်ႉပၼ်ၵၼ်ၵႂႃႇ သမ်ႉပေႃးမူတ်းႁူဝ်ၸႂ်။ လူဝ်ႇဢီႈသင်ၵေႃႈ ႁႃမႃးပၼ် သိုဝ်ႉမႃးပၼ်။ ႁၵ်ႉၵၼ်သမ်ႉပေႃးလပ်းႁူလပ်းတႃ ထိုင်တီႈသမ်ႉပေႃးဢမ်ႇႁၼ်ၽႂ် လိူဝ်သေၵေႃႉႁၵ်ႉၶွင်တူဝ်ၸဝ်ႈၵဝ်ႇ။ ယူႇၵႆၵၼ်ၵေႃႈဢမ်ႇလႆႈ မီးၸႂ်ၶႂ်ႈထူပ်းႁၼ်ၵၼ်ၵူႈဝၼ်း ၶႂ်ႈႁႂ်ႈလႆႈလၢတ်ႈတေႃႇၵၼ်ၵူႈဝၼ်း။ ၵူႈဝူတ်ႈၵၢင်ဝၼ်းလင်ၼႆႉ ၶႅၼ်းႁၢႆႉထူၼ်ႈ ၶႅၼ်းႁၢႆႉပေႇၸႂ်။ မီးဢီႈသင်ပႅၵ်ႇပိူင်ႈဢိတ်းဢွၼ်ႇၼိုင်ႈၵူၺ်းၵေႃႈ ထၢင်ႇၽိတ်းထၢင်ႇထိူမ်ၵၼ်။ ႁၵ်ႉၵၼ်ၼႃႇ ႁၵ်ႉၵၼ်လိူဝ် ႁၵ်ႉၵၼ်ထူၼ်ႈ ထိုင်တီႈသမ်ႉပေႃးဢမ်ႇတူၺ်းႁၼ် ပၼ်ႁႃဢၼ်တေၸွမ်းမႃးၽၢႆႇလင် ၽႂ်လၢတ်ႈၵေႃႈဢမ်ႇထွမ်ႇ။ ၵူႈဢၼ်မီးဝူတ်ႈၵၢင်ဝၼ်းလင်တေႃႇၵၼ်ၼၼ်ႉ တေႁၵ်ႉၵၼ်ဢမ်ႇႁိုင်သင်သေ တေသဵင်ႈႁၵ်ႉလီၵၼ်ဝႆး။ ၽႂ်ၽႂ်ၵေႃႈ တေဢဝ်ဢၵျၢင်ႉယွၵ်ႇဢွၵ်ႇမႃးၼႄၵၼ်။ ဝၢႆးသေၼၼ်ႉယဝ်ႉ တေမီးလွင်ႈၽိတ်းမေႃး ထၢင်ႇထိူမ်ၵၼ်မႃး တၢင်းဝူၼ်ႉဢမ်ႇမိူၼ်ၵၼ်မႃး တေမီးၶေႃႈၵႂၢမ်းဢၼ်ႁၢဝ်ႈႁၢဝ်ႈ ဢၼ်ဢမ်ႇယၢမ်ႈလႆႈငိၼ်းမႃး မိူဝ်ႈဢွၼ်တၢင်းၼၼ်ႉဢွၵ်ႇမႃး။ ပေႃးဝႃႈဝူတ်ႈၵၢင်ဝၼ်းလင် ပေႇလီၵၼ်ယဝ်ႉၼႆ ၼႂ်းၶၢဝ်းယၢမ်းမိူဝ်ႈဢၼ်သဵင်ႈႁၵ်ႉလီၵၼ်ၼၼ်ႉ ပဵၼ်ၶၢဝ်းယၢမ်းၶွင်ၼမ်ႉတႃ ဢၼ်တေလႆႈတူၵ်းၸွမ်းၵၼ်ယူႇ ၵူႈလိူၼ် ၵူႈဝူင်ႈ ဢမ်ႇၼၼ်ၵေႃႈၵူႈဝၼ်း။ လႄႈၵမ်ႈပႃႈၼမ်ၵေႃႈ တေပဵၼ်ၽူႈယိင်း ဢၼ်လႆႈႁပ်ႉဝူတ်ႈၵၢမ်ႇ ဢၼ်ႁၢဝ်ႈႁၢဝ်ႈႁႅင်းႁႅင်း ထိုင်တီႈသမ်ႉပေႃးႁဵတ်းႁႂ်ႈၵၼ်လႆႈၸဵပ်းၼိူဝ်ႉၸဵပ်းတူဝ် ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ။ သင်ဝႃႈတေလႆႈၽႄတၢင်းၵၼ်တႄႉတႄႉယဝ်ႉ ပေႃးဝႃႈၼႆၸိုင် မၢင်ၵေႃႉၵေႃႈ ထိုင်တီႈသမ်ႉပေႃးၶႂ်ႈၶႃႈတူဝ်တၢႆၵွၼ်ႇ။ ၵူၺ်းမၢင်ၵူႈၵေႃႈ ပေႃးဝႃႈတေလႆႈၽႄတၢင်းၵၼ်တႄႉတႄႉယဝ်ႉ ပေႃးဝႃႈၼႆၸိုင် ၶဝ်တေတိုဝ်ႉၸႂ်သေ ႁႆႈတႄႉႁႆႈဝႃႈ လႆႈၸႂ်ႉၶၢဝ်းယၢမ်းႁိုင်ၼႃႇ ၶဝ်ၸင်ႇယဵၼ်ႉႁၼ် ၵေႃႉဢၼ်ၶဝ်ႁၵ်ႉၼၼ်ႉ ၵႂႃႇမီးၵေႃႉမႂ်ႇဢမ်ႇလႆႈ။ တိုဝ်ႉၸႂ်တႄႉ တိုဝ်ႉၸႂ်ဝႃႈ ထိုင်တီႈသမ်ႉပေႃးဢမ်ႇၶႂ်ႈႁဵတ်းၵၢၼ် ဢမ်ႇၶႂ်ႈႁဵတ်းသင်သေ သမ်ႉပေႃးၶႂ်ႈၶႃႈတူဝ်တၢႆၵွၼ်ႇ။ ၼႂ်းၸႂ်ၶဝ်ၼၼ်ႉၵေႃႈ တေဝူၼ်ႉဝႃႈ ပေႃးမီးၽႂ်သေၵေႃႉလႂ်ၵေႃႉၼိုင်ႈ တၢႆၵႂႃႇၵွၼ်ႇ ၸင်ႇတေလိုမ်းၵၼ်လႆႈ၊ ပေႃးဢမ်ႇၼၼ် တေဢမ်ႇမီးဝၼ်းလိုမ်းၵၼ်လႆႈၼႆ။ ၼႆႉပဵၼ်ၵူႈဝူတ်ႈၵၢင်ဝၼ်းလင်တေႃႇၵၼ်ၵူၺ်း ဢမ်ႇၸႂ်ႈၵူႈႁူမ်ႈသၢင်ႈပႃႇရမီႇ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ ၶႃႈႁဝ်း မွင်ႇမူဝ်ၶၢဝ် KC မႂ်ႇသုင်ၶႃႈ။